မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 27 တၢင်းၶျွင်ႈၶၢဝ်ႇ ယူႇထုပ်ႉ ၸၢႆးဝၼ်းၼႆႉၶႃႈၼႃႈ။ ၶၢဝ်ႇၸၢႆးဝၼ်းၼႆႉၶႃႈ မႆႈႁႅင်းၼႃႇၶႃႈ မိူဝ်ႈၼႆႉ။ ယဝ်ႉၵေႃႈ ၶၢဝ်းယၢမ်းတၼ်းၵေႃႈ သမ်ႉပေႃးမီးၼႆႉၶႃႈၼေႃႈ မႃးႁူပ်ႉၺႃးၶၢဝ်းယၢမ်းတၢမ်းၶမ်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈၶၢဝ်ႇ လွၵ်းလၢႆးပိၼ်ႇပႆႇလႅၵ်ႈလၢႆႈ ၼႂ်းၸုမ်းယၢင်း PDF ၼႆႉၶႃႈၼေႃႈ။ ၼႂ်းၸုမ်းယၢင်း PDF ၶႃႈ။ ၸိူင်ႉႁိုဝ်လႄႈ ဝႃႈၼၼ်ၼႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်တီႈ ပိူၼ်ႈတႄႉ ပိူၼ်ႈႁူႉလွၵ်းလၢႆးပၢႆးဝူၼ်ႉ တၢင်းလႅတ်းသႅဝ်းၼႆႉၶႃႈၼေႃႈ။ လွၵ်းလၢႆးႁႃငိုၼ်းၼႂ်းမိူင်းတႆးၼၼ်ႉ မၼ်းမီး မၼ်းမီးလွၵ်းလၢႆး လၢႆလွင်ႈလၢႆတၢင်း လၢႆဢၼ်ၼႆႉၶႃႈၼေႃႈ။ ၵူၺ်းၵႃႈ ႁဝ်းၶိုၼ်းမႃးတူၺ်း မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် လႄႈ ၸုမ်းယၢင်း PDF ၶဝ် ၼႂ်းဝၼ်းမိူဝ်ႈၼႆႉ ၸုမ်းယၢင်း PDF ပေႃးဝႃႈမီးၶၢဝ်ႇဢွၵ်ႇမႃးၼႆၵေႃႈ ဢၼ်ၼႂ်းၼႃႈတီႈၶဝ်ၵုမ်းၵမ် ဢၼ်ယၢမ်ႈလႆႈႁပ်ႉငိုၼ်းၶႄႇ ၸုမ်းၶႄႇၵႂႃႇၽႅၼ်ႉၼၼ်ႉၶႃႈၼေႃႈ ပိၼ်ႇပႆႇလႅၵ်ႈလၢႆႈ ပိၼ်ႇပႆႇလႅၵ်ႈလၢႆႈ ၸိူင်ႉႁိုဝ်လႃႇၼႆ ပိၼ်ႇပႆႇလႅၵ်ႈလၢႆႈ မႃးၽဵဝ်ႈမူၺ်ႉ ၺွပ်းၵူၼ်းဢၼ် ၸုမ်းၵျႃႉၽႅၼ်ႉၼၼ်ႉ ဢၼ်ပဵၼ်လဝ်ႈပၢၼ်ႇယႂ်ႇတႄႉ ပိူၼ်ႈဢဝ်ပၢႆႈၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်ၶဝ်ၸွႆႈဢွၵ်ႇမႃးလႆႈ မိူၼ်ၸိူင်ႉၼင်ႇ ၵူၼ်းထုၵ်ႇလွၵ်ႇထုၵ်ႇလႅၼ်မႃး ထုၵ်ႇဢဝ်မႃးႁဵတ်းႁၢႆႉၸႃႉၸိူဝ်းၼၼ်ႉ ၼႆႉ ဢဝ်ၼႆႉမႃး တႃးပၼ်လွင်ႈတၢင်းၽိတ်းၶဝ်ၼၼ်ႉႁေ ၵေႃႈ လွင်ႈတၢင်းၽိတ်းၼၼ်ႉ မၼ်းတေမီး 100% ၼႆၵေႃႈ တေလူတ်းယွၼ်ႇလူင်းမႃးမွၵ်ႈ 50% ၼႆ မၼ်းၵေႃႈၶႅၼ်းဢိတ်းၼိုင်ႈၶႃႈၼေႃႈ။ ႁဝ်းဝႃႈမၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈဝႃႈ ၶဝ်ႁဵတ်းၸိူင်ႉၼၼ်ၵႂႃႇယဝ်ႉ တၢင်းၽိတ်းၶဝ်ၼၼ်ႉ တေမီးယူႇ တေပူၼ်ႉမူတ်းယူႇႁႃႉၼႆ ဢမ်ႇပူၼ်ႉၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ မၼ်းမီးႁူင်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလွၵ်ႇမေႃလႅၼ်ၼၼ်ႉ မႃးတင်ႈပဵၼ် မိူင်းလူင်တႄႉတႄႉဝႃႈဝႃႈ ႁဵတ်းၸွမ်းၼင်ႇ ၵၢင်ၸႂ်ၶႄႇမိူၵ်ႈၶဝ်ၼၼ်ႉႁဵတ်းၼႆၶႃႈၼေႃႈ။ ပေႃးဝႃႈႁဵတ်းၸွမ်းၶဝ်ဢမ်ႇလႆႈ ဢမ်ႇႁဵတ်းၸွမ်းလွင်ႈၶေႃႈၸီႉသင်ႇၶဝ်ၸိူဝ်းၼၼ်ႉၼႆ လွင်ႈၶေႃႈၸီႉသင်ႇၶဝ်ၸိူဝ်းၼၼ်ႉၶႃႈၼႃႇ ၵေႃႈတေၺႃးတၢမ်ႇ တေၺႃးၸိူင်ႉၼၼ်ၸိူင်ႉၼႆၼႆႉ လႆႈႁၼ်ၼႃႈတႂ်ႈတႃ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁၼ်မႃးတႂ်ႈတႃၼႆႉ ဢမ်ႇၸႂ်ႈဝႃႈႁဝ်းၶႃႈ တေၶႂ်ႈပႅတ်ႉၶႂ်ႈလႅၼ် ၶႂ်ႈဢွၵ်ႇမႃးသေ ၼႂ်းၸုမ်းၶူဝ်းၶဵဝ်ၵေႃႈ ဢမ်ႇၸႂ်ႈၵဝ်ႇ။ ႁဝ်းမႃးလၢတ်ႈလွင်ႈတႄႉၼၼ်ႉၼႆ ၸုမ်းၶူဝ်းၶဵဝ်ၶဝ်တေႁပ်ႉလႆႈႁႃႉ ဢမ်ႇႁပ်ႉလႆႈ ၵႃႈၼၼ်ႉၵူၺ်းၶႃႈၼႃႇ။ ၸုမ်းၶူဝ်းၶဵဝ်ၶဝ်တေႁပ်ႉလႆႈႁႃႉ ဢမ်ႇႁပ်ႉလႆႈ ၵႃႈၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးလွၵ်းလၢႆးပိၼ်ႇပႆႇလႅၵ်ႈလၢႆႈ ၵၢၼ်မိူင်းၵၢၼ်သိုၵ်းပိူၼ်ႈ ပေႃးၼႆၸိုင် ႁဝ်းမႃးတူၺ်းၼႂ်းၸုမ်းၶူဝ်းၶဵဝ်ၼၼ်ႉသမ်ႉ ၼိုင်ႈ ပေႃးဝႃႈငိၼ်းၶၢဝ်ႇဝႃႈ ပိူၼ်ႈတေၶဝ်ႈႁုပ်ႈၸုမ်းၵျႃႉၽႅၼ်ႉ တီႈၼၼ်ႈတီႈၼႆႈၼႆ ဢမ်ႇၸႂ်ႈၶဝ်တေပိၼ်ႇပႆႇလႅၵ်ႈလၢႆႈ တေၺွပ်းၸုမ်းၵျႃႉၽႅၼ်ႉၼႆၶႃႈၼႃႇ။ ၶဝ်တဵမ်တူဝ် ႁၢင်ႈႁႅၼ်းတူဝ်တၢၼ်းဝႆႉ တႃႇတေၶၢႆႉ တႃႇတေယၢႆႉၸုမ်းၵျႃႉၽႅၼ်ႉ ၵႂႃႇပွႆႇတီႈၼၼ်ႈ ၵႂႃႇပွႆႇတီႈၼႆႈ ယၢႆႉတီႈၼၼ်ႈၵႂႃႇတီႈပုၼ်ႉ ယၢႆႉတီႈပုၼ်ႉၵႂႃႇတီႈၼၼ်ႈၼႆ ႁဵတ်းၼႆၵူၺ်း။ ၼႂ်းၸုမ်းၶူဝ်းၶဵဝ် ပေႃးလွၵ်းလၢႆးပၢႆးပိင်ႇၺႃႇ လွင်ႈလႅတ်းသႅဝ်းၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ ၶီႈတိၼ်ပိူၼ်ႈၵေႃႈဢမ်ႇလႆႈၶႃႈ။ ဢမ်ႇၸႂ်ႈဝႃႈၶႃႈႁဝ်းသႄႉၶႃႈၼႆ ၼႆႉလၢတ်ႈလွင်ႈတႄႉၶႃႈ။ ၵူၺ်းၵႃႈ ၽၢႆႇဢၼ်ၶဝ်ၵျၢင်ႉလႄႈ ၽၢႆႇဢၼ်ၶဝ်ၵျိူၵ်ႈၼႃႇၼႆႉၼႃႇ ၼိုင်ႈ ၵူၼ်းဢၼ်သႄႉၶူဝ်းလၢႆး၊ သွင် ၸုမ်းဢၼ်သႄႉ ၵူၼ်းဢၼ်ယူႇမိူင်းထႆး။ ဢၼ်ၼႆႉၶႃႈ ၶဝ်ၵျိူၵ်ႈၼႃႇ ၼႂ်းၸုမ်းၶူဝ်းၶဵဝ်ၼႆႉ ၶဝ်ၵျိူၵ်ႈတႄႉၵျိူၵ်ႈဝႃႈၶႃႈၼႃႇ ၶဝ်ၵျိူၵ်ႈတႄႉၵျိူၵ်ႈဝႃႈၶႃႈ လွင်ႈၼႆႉ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၼၼ်ႉ သႂ်ႇႁၢႆႉပၢႆႉသီၼႆႉ ဢမ်ႇၸႂ်ႈၶႃႈ။ ဢၼ်ပီႈၼွင်ႉၶဝ်မေႃထတ်းၵေႃႈ တေႁူႉယူႇၵူၺ်း။ သင်ဝႃႈပီႈၼွင်ႉၶဝ်မေႃထတ်း ၶႂ်ႈၼႄၵႂႃႇဝႃႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းမေႃဢၼ်သႂ်ႇႁၢႆႉပၢႆႉသီၶဝ် ၼႄၶဝ်ယူႇၵူႈဝၼ်းၼႆၵေႃႈလႆႈ ဢမ်ႇပဵၼ်သင်ၼႃႇ ဢမ်ႇပဵၼ်သင်။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးပၢႆးဢၼ်တီႈ SSPP ၶဝ်ႁဵတ်းၸိူင်ႉၼႆၼႆႉ မၼ်းမီးၽွၼ်းလီသင်တႃႇၵူၼ်းမိူင်းၼႃႇၼႆ ဢမ်ႇမီးၽွၼ်းလီၶႃႈ။ ၸုမ်းၵျႃႉၽႅၼ်ႉထိုင်တီႈလႂ်ၼၼ်ႉ ၶွင်ၵိၼ်ၶွင်ယႅမ်ႉ ၵႃႈၶိုၼ်ႈၵူႈမဵဝ်း။ ၵမ်းၼႆႉ ပေႃးလႆႈၵႃႈၶိုၼ်ႈယဝ်ႉ ၸုမ်းၵျႃႉၽႅၼ်ႉၼၼ်ႉ ပၢႆႈၵႂႃႇၵေႃႈ တေဢဝ်ပဵၼ်သႄးမၼ်းၵႂႃႇ တေဢဝ်ပဵၼ်သႄး ၵၢတ်ႇဢၼ်ၶဝ်ယၢမ်ႈၶၢႆပၼ်ၸုမ်းၵျႃႉၽႅၼ်ႉၼၼ်ႉၵႂႃႇ။ ဢၼ်ၼႆႉ မၼ်းတုမ်ႉတိူဝ်ႉၵူၼ်းမိူင်းၸိူင်ႉႁိုဝ်လႃႇၼႆ ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈ ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈၼၼ်ႉ တွင်ႈတေတုၵ်ႉၵိၼ်းၼႄႇ တွင်ႈတေတုၵ်ႉၶၼႄႇ တွင်ႈတေယၢပ်ႇၽိုတ်ႇၼႄႇၼႆ။ ဢၼ်ၼႆႉ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ၊ ၶိုၼ်းဝူၼ်ႉတူၺ်းလီလီၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လွၵ်းလၢႆးပၢႆးဝူၼ်ႉ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ မီးၸိူင်ႉႁိုဝ်လႃႇ ပဵၼ်ၸိူင်ႉႁိုဝ်လႃႇၼႆ ၶႃႈဢမ်ႇဝူၼ်ႉတေႃႇၽႂ်ၶႃႈ၊ လိူဝ်သေဝႃႈ ဝူၼ်ႉတေႃႇတူဝ်ၸဝ်ႈၵဝ်ႇလႄႈ မုၵ်ႉၸုမ်းတူဝ်ၸဝ်ႈၵဝ်ႇ တႃႇတေလႆႈငိုၼ်းမႃးၸႂ်ႉ ပၼ်ၼႂ်းၼႃႈႁိူၼ်းၼႃႈယေး ပၼ်လုၵ်ႈပၼ်မေးၶဝ်ၸႂ်ႉ။ တေလႆႈႁဵတ်းႁၢင်ႈႁဵတ်းၽၢင် တေလႆႈၵျႃႉသေပိူၼ်ႈ။ ဢၼ်ၼႆႉၵူၺ်း ၼႂ်းၸုမ်းၶူဝ်းၶဵဝ်ၶဝ် ဢွၼ်ႁဵတ်းၼႂ်းဝၼ်းမိူဝ်ႈၼႆႉ။ ၵဝ်ၶႃႈတႄႉ ထတ်းႁၼ်ၸႅင်ႈလႅင်းလီဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၼႆႉ ဢၼ်ႁဵတ်းပၼ်ၵူၼ်းမိူင်းတႆးၼၼ်ႉ ဢမ်ႇမီးသင်ၶႃႈ။ လိူဝ်သေလွင်ႈမိူၵ်ႈလိူင်ႇ လိူဝ်သေလွင်ႈပေႉၵိၼ်ၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ ၵဝ်ၶႃႈ ဢၼ်ၵဝ်ၶႃႈလႆႈႁၼ်တႂ်ႈတႃမႃးတႄႉ ပဵၼ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈပဵၼ်ၸိူင်ႉၼႆမႃးယဝ်ႉ တွင်ႈၶဝ်သမ်ႉတေမေႃဝူၼ်ႉႁိုဝ်လႃႇ တွင်ႈၶဝ်သမ်ႉတေမေႃၸဵၼ်းၸႃးႁိုဝ်လႃႇၼႆ ၵဝ်ၶႃႈဢမ်ႇႁူႉ။ ဢၼ်ယၢမ်ႈလၢတ်ႈမႃးၸိူဝ်းၼႆႉ လွင်ႈၸဵၼ်းၸႃးလႄႈ လွင်ႈပဵၼ်ႇပႅင်လႅၵ်ႈလၢႆႈ ၼႂ်းမုၵ်ႉၸုမ်းၶဝ်ၼႆႉ ဢမ်ႇမီး။ ၵူၺ်းၵႃႈ ဢၼ်ပဵၼ်ႇပႅင်လႅၵ်ႈလၢႆႈလႄႈ မူၼ်ႉမႄးၶိုၼ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇမီး။ ဢၼ်မီးၼၼ်ႉ မႂ်းၶႂ်ႈတၢႆႁႃႉ၊ ၶိုၼ်းယေးမႂ်းဢမ်ႇမီးမိူင်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း ဢမ်ႇမီးမိူင်းတႆးဝႃႈႁႃႉၼႆ။ ဢၼ်ၼႆႉၵေႃႈ ၵဝ်ၶႃႈလႆႈယိၼ်းၶဝ်လၢတ်ႈမႃးတႃႇသေႇ ဢၼ်ၼႆႉၶႃႈ ၶဝ်လၢတ်ႈမႃးတႃႇသေႇၶႃႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်လၢတ်ႈမႃးၼႆႉ မၼ်းၵႂႃႇတုမ်ႉတိူဝ်ႉသင် ပုၼ်ႈတႃႇသုၼ်ႇတူဝ်ၶဝ်လႃႇၼႆ မၼ်းတုမ်ႉတိူဝ်ႉသင်ၶႃႈ။ လွင်ႈတၢင်းႁၢႆႉၶဝ်မီးၼၼ်ႉ ၶဝ်ႁဵတ်းႁၢႆႉလႆႈၵေႃႉဢၼ်ဢမ်ႇႁတ်းတေႃႇသူႈၶဝ်ၵူၺ်း။ ပေႃးၵူၼ်းဢၼ်ႁတ်းတေႃႇသူႈၶဝ် ၶဝ်ဢမ်ႇႁတ်းႁၢႆႉၶႃႈ။ လႆႈႁၼ်တႂ်ႈတႃဢမ်ႇၸႂ်ႈၶႃႈ ၼႂ်းမိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်၊ ယွၵ်းယွႆးၵွႆၽီမၼ်းမွၵ်ႈႁိုဝ်။ ၵမ်းၵႂႃႇတၢင်ႇတီႈၼၼ်ႈ ၵူၼ်းမိူင်းတႆးဢဝ်မႃးၸွႆႈတီႈၼၼ်ႈ ၵူၼ်းမိူင်းတႆး ၵူၼ်းသိုၵ်းၵႂႃႇၸွႆႈၵူၼ်းမိူင်းတႆးတီႈၼၼ်ႈတီႈၼႆႈ ဢဝ်ၼႃႈၼႆႉၵျၢင်ႉတႄႉၼႃႈ၊ ဢဝ်ၼႃႈၼႆႉၵျၢင်ႉတႄႉ၊ ၽႃႇမိုဝ်းပဵၼ်လင်မိုဝ်း လင်မိုဝ်းပဵၼ်ၽႃႇမိုဝ်းၼႆႉ ၽၢႆႇ SSPP ၵေႃႈ ၵတ်ႉၶႅၼ်ႇတႄႉတႄႉၶႃႈ လွင်ႈၼႆႉၼႃႈ။ ၵမ်းၶဝ်တေမႃးၽတ်းၶေႃႈၼႄဝႃႈ လွင်ႈဢၼ်ၸုမ်း PDF ၶဝ်ပဵၼ်ပႆလႅၵ်ႈလၢႆႈ ၺွပ်း ၸွႆႈလိူဝ်ၵူၼ်းဢၼ်ထုၵ်ႇလွၵ်ႇမႃး ဢၼ်ၸုမ်းၶႄႇၵျႃႇၽႅၼ်ႉၶဝ်ထုၵ်ႇလွၵ်ႇမႃး ႁဵတ်းမိူၵ်ႈလိူင်ႇတေႃႇၼၼ်ႉ ပဵၼ်ၸိူင်ႉႁိုဝ်လၢႆလၢႆၼႆ ၶႃႈႁဝ်းတေမႃးၽတ်းၶေႃႈၼႄ ပီႈၼွင်ႉၶဝ် ပႂ်ႉထွမ်ႇၵႂႃႇၶႃႈၼႃႈ။ ၼႂ်းဝၼ်းထီႉ 27၊ ၼႂ်းဝၼ်းထီႉ 27 2 လိူၼ် ပီ 2025 ၸုမ်းသိုၵ်းယၢင်း BGF ၸေႃးၶျိတ်ႉတူႇ ၶဝ်ႈတီႉၺွပ်းၵွတ်ႇလၢင်ႉ ၸုမ်းၵျႃႇၽႅၼ်ႉ မိတ်ႉသႃႇသိပ်ႉ မိတ်ႉသႃႇသိပ်ႉၼႆၶႃႈၼေႃႈ၊ မိတ်ႉသႃႇသိပ်ႉၼႆႉ ၸုမ်းမေႃလႅၼ်ၼၼ်ႉၶႃႈၼႃႈ၊ ၸုမ်းမေႃပႅတ်ႉမေႃလႅၼ် ယွၵ်ႇလႅၼ်ထႅင်ႈ တီႈဢၼ်ႁူဝ်ၼႃႈၵျႃႇၽႅၼ်ႉ ၵျႃႇၽႅၼ်ႉ ဢဝ်လုၵ်ႈၼွင်ႉမူၵ်းသွၼ်ႉယူႇဝႆႉ ၸဵမ်ယိင်းၸဵမ်ၸၢႆး မိူၼ်မူမိူၼ်မႃ မိူၼ်တူၵ်းငႃႈလၢႆးလိပ်း မီးတင်းၼမ်၊ မီးႁွႆးပေႃႉထုပ်ႉ ၶွၼ်ႉႁႅမ် ၶွၼ်ႉပေႃႉ ၾႆး ႁွႆးၾႆးၶျွတ်ႉ ဢဝ်သၢႆၾႆး ၽတ်ႉ ၸွမ်းၶႃ ၸွမ်းတိၼ် ၸွမ်းၵွၵ်းႁူဝ် ပေႃးဝုပ်ႇ မိူၼ်ၼင်ႇလႆႈႁၼ်ၼႆယဝ်ႉ။ ႁူဝ်ၼႃႈၸုမ်းၶႄႇၵျႃႇၽႅၼ်ႉၼႆႉ မိူၵ်ႈတိူၵ်ႈတႅၵ်ႇတႄႉယဝ်ႉ။ လၢႆးယွၵ်ႇလႅၼ်ၶဝ်ၵေႃႈ လၢႆးယွၵ်ႇလႅၼ်ၶဝ်ၵေႃႈ ၶႅၼ်ႇတႄႉ ၵူၼ်းၼွၵ်ႈမိူင်း ပေႃးၵၢၼ်ႉသုမ်းၺၢၼ်ႇၶဝ်သေ မႃးႁဵတ်းၵၢၼ်ၸွမ်းၶဝ် မိူဝ်ႈတႄႇမႃးၼၼ်ႉ လၢတ်ႈလီလၢတ်ႈဝၢၼ် မေႃဝူၺ်း သူၼ်းဢူၼ်ႈဢွၼ်ႇ ပေႃးမႃးႁွတ်ႈထိုင်တီႈၶဝ်ႁဵတ်းၵၢၼ်ယဝ်ႉတႄႉ မိူၼ်မိူင်းငႃႈလၢႆးလိပ်းၼၼ်ႉယဝ်ႉ။ သင်ဢမ်ႇမေႃယွၵ်ႇလႅၼ်ၸိုင် တေၺႃးတၢမ်ႇၵူႈလွင်ႈလွင်ႈ ၵူႈလၢႆးလၢႆး တေႃႇထိုင်တၢႆ။ ဢိင်ၶၢဝ်ႇလၢႆးငၢၼ်း သီႇ သရီတႃႇ လိူင်ႇၸိတ်ႉ ၶႅပ်းႁၢင်ႈ ၼၽႃၽွၼ်း ဝုတ်ႉၼီႇသူၼ် ပဵၼ်ၸိူင်ႉႁိုဝ်ၶႃႈ။ ပွင်ႇဝႃႈ ၼႂ်းၶၢဝ်းတၢင်းၸိူဝ်းၼႆႉၼၼ်ႉ ပွင်ႇဝႃႈ လွၵ်းလၢႆးပၢႆးဝူၼ်ႉ လွၵ်းလၢႆးတၢင်းၸဵၼ်းၸႃး လွၵ်းလၢႆးဢၼ်ပိူၼ်ႈပဵၼ်ပႆလႅၵ်ႈလၢႆႈၼၼ်ႉ ပဵၼ်ၸိူင်ႉႁိုဝ်။ မိူဝ်ႈဢၼ်တၢင်းၸုမ်းသိုၵ်းယၢင်းၸုမ်းၼႆႉၼႆႉ ၽၢႆႇၶၢဝ်ႇထႆးၶဝ်ၵေႃႈ ယၢမ်ႈဢွၵ်ႇဝႆႉဝႃႈ မိူဝ်ႈၶဝ်ၵႂႃႇလဵပ်ႈႁဵၼ်းတူၺ်း ၸွမ်းၶဵတ်ႇလႅၼ်လိၼ်ထႆးၼၼ်ႉ မီးသိုၵ်းယၢင်းၸုမ်း PDF ၼႆႉ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ လႆႈႁၼ်တႂ်ႈတႃ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸုမ်းမွင်ၶျိတ်ႉတူႇႁိုဝ် ၸုမ်းတပ်ႉပႂ်ႉလႅၼ်လိၼ် ဢၼ်ပဵၼ်ဢူၺ်းလီၵၼ်တင်းမၢၼ်ႈၼၼ်ႉ ပဵၼ်ပႆလႅၵ်ႈလၢႆႈ တႃႇတေပူၼ်ႉလွတ်ႈလွင်ႈတၢင်းၼႄးၼၼ်ႉ ၶဝ်ဢွၼ်ၵၼ်ၵူတ်ႇလၢင်ႉ။ မိူဝ်ႈပႆႇမီးၶၢဝ်ႇသင်ဢွၵ်ႇမႃးၼၼ်ႉတႄႉ ၸုမ်းၶဝ်ၵေႃႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ပဵၼ်ၵူၼ်းႁဵတ်းႁၢႆႉ ဢဝ်ႁူမ်ႇလူမ်ႈပၼ်ၸုမ်းႁူဝ်ၼႃႈၵျႃႇၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ် ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်ၶိုၼ်း ဢၼ်ၶဝ်ၺွပ်းလႆႈ ပွၵ်ႈၶိုၼ်းမိူဝ်းတၢင်းမိူင်းၶႄႇၼၼ်ႉၵေႃႈ မီးတႃႇ 200 ပၢႆၼႆႉ တေလႆႈတၢမ်ႇတၢႆၵူႈၵေႃႉ။ ဢၼ်ၼႆႉလီၶႃႈ မိူင်းၶႄႇပိူၼ်ႈႁဵတ်းၼႄၼၼ်ႉ။ ၵူၺ်းၵႃႈ ဢၼ်ၺွပ်းမိူဝ်းလႄႈ ဢၼ်ပဵၼ်ထုၵ်ႇပဵၼ်ယိူဝ်ႇ ႁိုဝ်ပဵၼ်လွၵ်ႇ ပဵၼ်ၸုမ်းၶဝ်လွၵ်ႇလႅၼ်မႃးၸိူဝ်းၼၼ်ႉ ပဵၼ်ၸုမ်းၶဝ်လႆႈလွၵ်ႇလႅၼ်မႃးၸိူဝ်းၼၼ်ႉ ပေႃးမေႃထတ်းသၢင် လႆႈၸူးလုမ်းတြႃးတႄႉတႄႉၼႆ ၶဝ်ၸိူဝ်းၼၼ်ႉတႄႉ ဢမ်ႇလီပၼ်တၢမ်ႇတၢႆ။ ၵူၺ်းၵႃႈ ဢၼ်ပဵၼ်ႁူဝ်ၼႃႈ ဢၼ်ပဵၼ်ၵႅင်ႉသင်ႇၵၢၼ်ၼၼ်ႉတႄႉ လူဝ်ႇလႆႈပၼ်တၢမ်ႇတၢႆၼၼ်ႉ ထုၵ်ႇယဝ်ႉၶႃႈ။ ယူႇၼႂ်းမိူင်းၵူၼ်းၼႆႉၵေႃႈ သင်ဝႃႈဢဝ်တူၵ်းၶွၵ်ႈ 10 ပီ 20 ပီ ပွႆႇဢွၵ်ႇမႃးၶိုၼ်း ဢၵျၢင်ႉတၢင်းၵႅၵ်ႉမၼ်း မီးၸိူင်ႉႁိုဝ်ၵေႃႈ မၼ်းၶိုၼ်းၵႂႃႇၸႂ်ႉၸိူင်ႉၼၼ်ၵူၺ်းၼႃႇ၊ မၼ်းမီးၸိူင်ႉၼၼ်ၵူၺ်း။ လူဝ်ႇလႆႈႁႅမ်တၢႆပႅတ်ႈ မိူၼ်ၸိူင်ႉၼင်ႇ မိူင်းၶႄႇၶဝ်ႁဵတ်းၼၼ်ႉတႄႉ လီၶဝ် လွင်ႈယုၵ်ႉယွင်ႈ။ ၵူၺ်းၵႃႈ ဢၼ်ပဵၼ်ၼႂ်းမိူင်းၶႄႇၶဝ် ပွႆႇၸုမ်းၼႆႉမႃးၼႆၵေႃႈ ၵွပ်ႈသင်လႃႇၼႆ မၢင်မဵဝ်းမဵဝ်းၼႆႉ ၶေႃႈဢမ်ႇလပ်ႉ ၵႂၢမ်းလပ်ႉၼၼ်ႉ မၼ်းတႅၵ်ႇမႃးလႆႈငၢႆႈငၢႆႈ။ ၵွပ်ႈသင်လႄႈ ပဵၼ်မႃးၸိူင်ႉၼႆလႃႇ။ ၼႂ်းသၢႆလပ်ႉသိုၵ်းၶႄႇၼၼ်ႉ ၶဝ်ႈႁွတ်ႈလႆႈထိုင်ၵူႈတီႈ။ ၵူၺ်းၵႃႈ သၢႆလပ်ႉဢၼ်ဝႃႈၼႆႉ လူဝ်ႇလႆႈပဵၼ်ၵူၼ်းမိူၵ်ႈ ၵူၼ်းလိူင်ႈၵေႃႉၼိုင်ႈ။ ၵူၺ်းၵႃႈ ၸႂ်ဢၼ်မႅတ်ႉတႃႇတြႃးၼၼ်ႉၵေႃႈ လူဝ်ႇလႆႈမီး။ ဢၼ်ၼႆႉ လူဝ်ႇလႆႈမီးႁူမ်ႈႁွမ်းၸွမ်းၵၼ်ၵႂႃႇၶႃႈၼႃႇ၊ မီးၸွမ်းၵၼ်ၵႂႃႇ။ ၵမ်းၼႆႉ ပေႃးဝႃႈဢမ်ႇမီးၸႂ်မႅတ်ႉတႃႇတြႃးႁေ မီးၸႂ်မိူၵ်ႈလိူင်ႈလၢႆလၢႆၵူၺ်းၼႆ မၼ်းၵေႃႈတေဢမ်ႇယူႇလႆႈ တေဢမ်ႇၸွပ်ႇၶၢဝ်ႇလႆႈ ၼႂ်းၸုမ်းႁူဝ်ၼႃႈ ၸုမ်းၶႄႇမေႃလႅၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ လီလႆႈယုၵ်ႉယွင်ႈၶႃႈ။ ၵူၺ်းၵႃႈ မိူင်းၶႄႇၼႆႉ ၵွပ်ႈသင်လႃႇၼႆ တင်းသႁရတ်ႉဢမေႇရိၵႃႇၶဝ် ပဵၼ်ၶူႈၶႅင်ႇၵၼ် ၼႂ်းဝၼ်းမိူဝ်ႈၼႆႉ။ ၽႂ်ၵေႃႈၶႂ်ႈၶႅင်ႇဝႃႈၽႂ်ၵႄႇ၊ ၽႂ်ၵေႃႈၶႂ်ႈၶႅင်ႇဝႃႈၽႂ်ယႂ်ႇ၊ ၽႂ်ၵေႃႈၶႂ်ႈပဵၼ်ထီႉၼိုင်ႈ ၼႂ်းလုမ်ႈၵမ်ႇၽႃႇလူင်မိူင်းၵူၼ်းႁဝ်းၼႆႉ။ ဢၼ်ၼႆႉလႄႈ ဢၼ်တီႈၶဝ်ဢမ်ႇၶႂ်ႈပၼ်မိူင်းမၢၼ်ႈၵတ်းယဵၼ်ယူႇၼႆႉ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ၽႅၼ်ၵၢၼ်ၶႄႇ။ ၵမ်းၼႆႉ ၽႅၼ်ၵၢၼ်ၶႄႇၼႆႉ မၼ်းတေႁႂ်ႈပဵၼ်မိူင်းတီႇမူဝ်ႇၶရေႇသီႇႁိုဝ်ၼႆ ပေႃးဝႃႈပဵၼ်မိူင်းတီႇမူဝ်ႇၶရေႇသီႇႁိုဝ် မိူင်းဢၼ်တေလႆႈလိူၵ်ႈၶႅပ်းၵၢင်ၸႂ်ၼၼ်ႉၼႆ ႁဵတ်းႁိုဝ်ၵေႃႈ ၽၢႆႇၶွမ်ႇမိဝ်ႇၼိတ်ႉၼၼ်ႉ တိုၼ်းဢမ်ႇဢွင်ႇပေႉလႆႈၼႆလႄႈ ၶႄႇၼႆႉ တိုၼ်းပၼ်ႁႂ်ႈမၼ်းၵတ်းယဵၼ်လႆႈၶႃႈ မိူင်းမၢၼ်ႈၼႆႉ။ သင်ဝႃႈၸုမ်းဢၼ်တီႈၼွၵ်ႈမိူင်းၶဝ်မႃးထတ်းတူၺ်းလႄႈ ၺွပ်းလႆႈမိၼ်းဢွင်ႇလၢႆႇႁိုဝ် ဢမ်ႇၼၼ် တေပၼ်ၼၢႆးယွမ် ဢုပ်ႉပိူင်ႇၵႂႃႇထႅင်ႈၵမ်းၼိုင်ႈႁိုဝ်ၼႆ ၸွမ်းၸုမ်းၼၢႆးယွမ်ၶဝ်ၼႆႉၵေႃႈ သမ်ႉႁဵတ်းၽိတ်းပၵ်းပိူင် မိူဝ်ႈမၼ်းပဵၼ်လူင်ပွင်ၸိုင်ႈ ပဵၼ်ၽူႈၵိူဝ်းၵုမ်လူင်ပွင်ၸိုင်ႈၼၼ်ႉ ၸိူင်ႉႁိုဝ်လႃႇၼႆ မၼ်းၽဵဝ်ႈၵႂၢတ်ႇလၢင်ႉ ၸၢဝ်းၶိူဝ်းၵူၼ်းရူဝ်ႇႁိၼ်ႇၵျႃႇႁိုဝ် ၸုမ်းရူဝ်ႇႁိၼ်ႇၵျႃႇ ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေဢမ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉၼႆ ဢၼ်တေလႆႈပိုင်ႈဢိင်ၸႂ်ယႂ်ႇလႆႈၼႆႉ ၵဝ်ၶႃႈတေလၢတ်ႈလႆႈသိုဝ်ႈသိုဝ်ႈ တေမီးၸုမ်းမွၼ်း တေမီးၸုမ်းမွၼ်း တေမီးၸုမ်းယၶႅင်ႇ ယဝ်ႉၵေႃႈ တေမီးၸုမ်းယၢင်း ယဝ်ႉၵေႃႈ တေမီးၸုမ်း RCSS ၼႂ်းသီႇၸုမ်းၼႆႉ။ မိူင်းၶျၢင်းၼႆႉၵေႃႈ မၼ်းပဵၼ်မိူင်းဢၼ်လဵၵ်ႉလဵၵ်ႉဝႆႉ သင်ဝႃႈ ၼႂ်းသီႇၸုမ်းၼႆႉ ၶဝ်ႈႁူမ်ႈၽွမ်ႉၵၼ် မၼ်းၵေႃႈပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၵႂႃႇ ၼႂ်းမိူင်းၶျၢင်းၼႆႉၵေႃႈ ဢၼ်ၼႆႉႁႃႈၸုမ်းၼႆႉၵူၺ်း ဢၼ်တေလႆႈပိုင်ႈဢိင်ၸႂ်ယႂ်ႇယူႇ ၼႂ်းမိူင်းတႆးလႄႈ ၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းယၢမ်းမိူဝ်ႈလဵဝ်ၼႆႉ။ ၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ၸုမ်းသိုၵ်းလဵၵ်ႉလဵၵ်ႉဢွၼ်ႇဢွၼ်ႇၼႆႉတႄႉ ပဵၼ်ၶီႈၶႃႈမၢၼ်ႈလၢႆလၢႆဢေႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵႃႈမၼ်းၶႂ်ႈႁႅင်းယႂ်ႇလႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈပွႆႇပဵၼ်ၽူႈၵေႃႇၵၢၼ်ႁၢႆႉယဝ်ႉ။ သိုၵ်းၶၢင်မၼ်းၵျႃႉယိုဝ်းသိုၵ်းမၢၼ်ႈပေႉတၢၼ်ႇႁိုဝ်ၵေႃႈ မၼ်းၵေႃႈပဵၼ်ၽူႈၵေႃႇၵၢၼ်ႁၢႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်း MNDAA ၵေႃႈ မၼ်းယိုဝ်းမၢၼ်ႈပေႉ ဢွင်ႇပေႉလႆႈယိုတ်းလႆႈၼႃႈတီႈၵေႃႈ မၼ်းၵေႃႈပဵၼ်ၽူႈၵေႃႇၵၢၼ်ႁၢႆႉၵူၺ်း။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ဢမ်ႇမီးဢႃႇၼႃႇ ဢမ်ႇမီးလူင်ပွင်ၸိုင်ႈ။ ၵမ်းၼႆႉ ဢၼ်ဝႃႉယွမ်းယူႇလေႃႈလေႃႈလႅဝ်းလႅဝ်း ႁႂ်ႈပၼ်လုၵ်ႈၼွင်ႉမုၵ်ႉၸုမ်း FPNCC မၼ်းႁဵတ်းၵၢၼ်ယူႇၼႂ်းဝၼ်းမိူဝ်ႈၼႆႉ ဝႃႉလႆႈၼမ်ႉတွၼ်းၽွၼ်းလီမၼ်းလူၼ်ႉလူၼ်ႉ။ ၵူၺ်းၵႃႈ ၼႂ်းၶဝ်ၸိူဝ်းၼၼ်ႉၼၼ်ႉ ဢၼ်ပဵၼ်လုၵ်ႈၸုမ်းၼၼ်ႉ ပဵၼ်ၵူၼ်းငိူဝ်ႈလၢႆလၢႆ။ ဢၼ်ၼႆႉ ၶႃႈလၢတ်ႈသိုဝ်ႈသိုဝ်ႈ ၶႃႈလၢတ်ႈသိုဝ်ႈသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸုမ်းၵျႃႉၽႅၼ်ႉမႃး ၽူဝ်ႇမႃးပေႃႇယူႇၸိူဝ်းၼႆႉၵေႃႈ ပဵၼ်ၽႂ်လႃႇၼႆ ဝႃႉဢမ်ႇႁၼ်ၸႂ်ႉ SSPP ဢမ်ႇႁၼ်ၸႂ်ႉ သိုၵ်းလွႆ TNLA ဢမ်ႇႁၼ်ၸႂ်ႉ သိုၵ်းၶၢင်ဢမ်ႇႁၼ်ၸႂ်ႉ MNDAA ဢမ်ႇႁၼ်ၸႂ်ႉ ႁၼ်ၼႃႇ။ ဢၼ်တီႈၼႂ်းၸုမ်းသိုၵ်းဝႃႉ UWSA လႄႈ SSPP ထိုင်ၼၼ်ႉ ၸုမ်းၵျႃႉၽႅၼ်ႉၼၼ်ႉ မီးၵူႈတီႈ မီးၵူႈတီႈ။ ၵမ်းၼႆႉ ဢၼ်မီးၵူႈတီႈၼၼ်ႉ သမ်ႉႁဵတ်းၸိူင်ႉႁိုဝ်လႃႇ။ ဢၼ်ပဵၼ်ၸုမ်းသိုၵ်းဝႃႉ ဢၼ်ပဵၼ်ၸုမ်းသိုၵ်းဝႃႉ UWSA ၶႃႈၼေႃႈ၊ ဢၼ်ပဵၼ်ၸုမ်းသိုၵ်းဝႃႉ UWSA SSPP ၶဝ် ပဵၼ်ၵူၼ်းလႆႈငိုၼ်းမႃး မိူၼ်ၸိူင်ႉဝႃႈ လႆႈမႃး 100 သႅၼ်၊ ဢဝ်မႃးပၼ်မၢၼ်ႈ 30 သႅၼ်၊ ထႅင်ႈၼိုင်ႈၵေႃႉ 35 သႅၼ်၊ ဢမ်ႇၼၼ် SSPP ၼႆႉ တေလႆႈ 30 သႅၼ် ၼႃႈ။ ၵမ်းၼႆႉ ဝႃႉ UWSA ၼႆႉ တေလႆႈ 40 သႅၼ်။ ၵဝ်ပဵၼ်ပီႈယႂ်ႇ၊ ၵဝ်ပဵၼ်ၵေႃႉတိတ်းတေႃႇ၊ ၵဝ်ပဵၼ်ၵေႃႉဝၢင်းၽႅၼ်။ ဢၼ်ၼႆႉ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈ။ ၵမ်းၼႆႉ ဢၼ်တေႁၵ်းလင် ဢၼ်တေမိပ်ႇငႅၼ်း SSPP လႄႈ ဢၼ်တေၺွပ်းလႆႈၵူၼ်းလူင် SSPP ဝႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉဢိူဝ်ႈ၊ ပဵၼ်ၸုမ်းၵျႃႉၽႅၼ်ႉဢိူဝ်ႈၼႆ မီးၸုမ်းသိုၵ်းဝႃႉဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ တူၺ်းၶႃႈ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ပၢင်တေႃႇပၢင်လွင်းလႄႈ ၵူၼ်းၵႃႉၶၢႆယႃႈမဝ်းၵမ် ဢမ်ႇမီး။ မီးၵေႃႈဢေႇၶႃႈ။ မီးၼႆႉ မၼ်းမိူၼ်ၸိူင်ႉဝႃႈ လၵ်ႉႁဵတ်းတႄႉတႄႉဝႃႈဝႃႈၼၼ်ႉၼႃႇ၊ ႁႂ်ႈပေႃးၶၢႆတႅၵ်ႇတႅၵ်ႇလႅင်းလႅင်း မိူၼ်ၼႂ်းၼႃႈတီႈဝႃႉ UWSA လႄႈ ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ဢမ်ႇမီး ၼႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈမႃးတူၺ်းၸွမ်းၸိူင်ႉၼႆယဝ်ႉ လွၵ်းလၢႆးပိၼ်ႇပႆႇလႅၵ်ႈလၢႆႈဢၼ်ၼႆႉ ပဵၼ်လွၵ်းလၢႆးပိၼ်ႇပႆႇဢၼ်လီႁႃႉ ဢမ်ႇလီၼႆ ၵဝ်ၶႃႈ ၵူၺ်းၵႃႈ ဢၼ်ၶႃႈႁူႉလႄႈ ႁၼ်တႂ်ႈတႃတႄႉ ၼႂ်းမိူင်းတႆးပွတ်းႁွင်ႇ တေႃႇထိုင်မိူင်းတႆးပွတ်းၵၢင် တီႈဢၼ်ၼႃႈတီႈ SSPP ၵုမ်းၵမ်ထိုင်ၼၼ်ႉ ၶဝ်တဵမ်ပိုၼ်ႉတီႈဝႆႉ ပၼ်ၸုမ်းၵျႃႉၽႅၼ်ႉဝႆႉ။ တီႈၼႂ်းဢိူင်ႇၼႆႉ ဢမ်ႇယူႇလႆႈ၊ ၸႄႈဝဵင်းၼႆႉ ဢမ်ႇယူႇလႆႈ၊ တေယၢႆႉၵႂႃႇထႅင်ႈ တီႈၸႄႈဝဵင်းၵူၺ်း။ တႃႇတေ ၶဝ်တေၽွမ်ႉၵၼ် ၺွပ်းသူင်ႇပၼ်ၸုမ်းၶႄႇ ၸုမ်းလူင်ပွင်ၸိုင်ႈမိူင်းၶႄႇၼၼ်ႉ ဢမ်ႇမီး ၼႃႈ။ ၼႂ်းၼႆႉၵေႃႈ ဢၼ်ပဵၼ်တင်းသိုၵ်းၶူဝ်လမ် လႄႈ ၸုမ်းၵျႃႉၽႅၼ်ႉ ဢၼ်ၵဵဝ်ႇၶွင်ႈတင်း ၸုမ်းၶူဝ်းၶဵဝ် SSPP လႄႈ ၸုမ်း UWSA ၼၼ်ႉ မၢၼ်ႈတူင်ႉသိုၵ်းၶူဝ်လမ်ၵေႃႈ ဢမ်ႇၵႂႃႇသုၵ်ႉယုင်ႈသင်ၸွမ်း၊ ၵွပ်ႈပိူဝ်ႈမၼ်းလႆႈႁပ်ႉငိုၼ်း ဢၼ်ၼႆႉၶႃႈၼႃႈ။ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈ လွင်ႈၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ။ ပေႃးၵဝ်ၶႃႈလၢတ်ႈၵႂႃႇယဝ်ႉၼႆ သူၸဝ်ႈသမ်ႉတေဝႃႈ ဢၢႆႈၼႆႉ လၢတ်ႈလီလၢတ်ႈၼႃႇဢေႈ၊ ၵူဝ်ပိူၼ်ႈပိတ်းၸႂ်ၼႆ ၵဝ်ၶႃႈဢမ်ႇပိတ်းၸႂ်ၶႃႈ။ ၵွပ်ႈပိူဝ်ႈ ၸုမ်းၵျႃႉၽႅၼ်ႉၼႆႉ မၼ်းတေပႃးလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ႁၢႆတူဝ်ၵႂႃႇႁိုဝ် ထုၵ်ႇလၵ်ႉပႃးတူဝ်ၵႂႃႇၶၢႆႁိုဝ် ၸိူဝ်းၼႆႉ မၼ်းမီးတင်းၼမ်ၶႃႈ။ ၵူၺ်းၵႃႈ ၵူၼ်းလူင်ၼႂ်းၸုမ်းၶူဝ်းၶဵဝ် ဢမ်ႇလႆႈလဵပ်ႈႁဵၼ်းတီႈၼႆႈႁႃႉ၊ ဝႃႈလႃႈၵေႃႈ ၸႂ်မိူၵ်ႈမိူၼ်ၵၼ်လႄႈ ၸင်ႇႁဵတ်းၸွမ်းၵၼ်လႆႈႁႃႉၼႆ ဢၼ်ၼႆႉ ၶိုၼ်းဝူၼ်ႉတူၺ်းၶႃႈ။ ၵမ်ႈၽွင်ႈ ၵႂႃႇလၢတ်ႈၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်း မၼ်းၵဵဝ်ႇၸွမ်းႁဝ်းၶႃႈ ၵူၼ်းမိူင်းတႆးၼႆႉ။ ၵူၼ်းမိူင်းတႆးၼႆႉ ႁဝ်းဢမ်ႇလႆႈၽုၵ်ႇလႆႈသွမ်ႈ၊ ႁဝ်းဢမ်ႇလႆႈႁဵတ်းလႆႈႁႃ တဵမ်တဵမ်ထူၼ်ႈထူၼ်ႈ။ ဢၼ်ၵူၼ်းသိုၵ်းပႂ်ႉယွၼ်းၵိၼ်ၼၼ်ႉ သမ်ႉမီးပဵၼ်လၢႆမူႇလၢႆၸုမ်း၊ တေလႆႈသႂ်ႇလႆႈထမ်း၊ တေလႆႈဢဝ်ၼၼ်ႉ တေလႆႈဢဝ်ဢၼ်ၼႆႉ၊ မၼ်းမီးၼမ်ႁႅင်းၼႃႇ။ မၼ်းမီးၼမ်ႁႅင်းၼႃႇၶႃႈ ၼႃႇ။ မၼ်းမီးၼမ်ႁႅင်းၸိူင်ႉၼႆလႄႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵူၼ်းမိူင်းၼႆႉတႄႉ လႆႈႁပ်ႉတၢင်းတုၵ်ႉၶယၢပ်ႇၽိုတ်ႇ လႆႈႁပ်ႉလွင်ႈၵိၼ်းၸႂ် ၸိူင်ႉၼႆမႃးယူႇ ပီယၢဝ်းၶၢဝ်းႁိုင်လႄႈ ထိုင်မႃးပၢၼ်ၼႆႉၼႆႉ ႁဝ်းဢမ်ႇလူဝ်ႇၵူဝ်ယဝ်ႉၶႃႈ။ တၢင်းတၢႆၼၼ်ႉ မၼ်းဢမ်ႇမီးၽႂ်ဝႄႈလွတ်ႈလႆႈ ၼႃႇ။ တၢင်းတၢႆၼၼ်ႉ မၼ်းဢမ်ႇမီးၽႂ်ဝႄႈလွတ်ႈလႆႈ။ ၵူၺ်းၵႃႈ လွင်ႈထုၵ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ႁဝ်းတေပွႆႇမၼ်းပူၼ်ႉၵႂႃႇဝၼ်းဝၼ်းယဝ်ႉၼႆ မၼ်းပဵၼ်ၵႂႃႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ပီႈၸၢႆးႁၢၼ်ႁဝ်းၶႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၵႂၢမ်းလၢတ်ႈတႄႉဝႃႈ လူဝ်ႇႁဵတ်းလဵင်ႉ ႁဵတ်းလူၵူၼ်းမိူင်း ၼႂ်းထူပ်းမိုဝ်း ဢၼ်လူင်းႁဵတ်းတူဝ်ထူပ်းတႄႉ ၵူၼ်းမိူင်းလႆႈႁဵတ်းလဵင်ႉ လႆႈပၼ်ငိုၼ်း လႆႈဢဝ်ႁူမ်ႇလူမ်ႈပၼ်။ ပေႃးဢမ်ႇႁဵတ်း ပေႃးဢမ်ႇႁဵတ်း ၼင်ႇဢၼ်ၶဝ်ၶႂ်ႈပဵၼ်ၼၼ်ႉ ၵေႃႉလႂ် ႁိူၼ်းလႂ် ဝၢၼ်ႈလႂ် ၸုမ်းလႂ် ဢိူင်ႇလႂ် ၸႄႈဝဵင်းလႂ် တိုၼ်းၺႃးတၢမ်ႇ တူၵ်းထိုင်တူဝ် ႁင်းၽႂ်မၼ်း။ လွင်ႈၸိူဝ်းၼႆႉ ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း တိုၼ်းလႆႈၶၢမ်ႇ လႆႈထူပ်းမႃး ၵူႈဝၼ်း ၵူႈလိူၼ် ၵူႈပီယူႇ။ ဢမ်ႇလႆႈလၢမ်းလၢတ်ႈမၢပ်ႇဝႃႈ ၽၢမ်းတႃ ၽၢမ်းပဵၼ် ၼိူဝ်ၵၼ်သင်။ ဢဝ်လွင်ႈတူဝ်ထူပ်း တႃႁၼ် ၸွမ်းဝၢၼ်ႈၼွၵ်ႈၼႃးပၢင်ႇႁဝ်းသေ လၢတ်ႈဢွၵ်ႇမွၵ်ႇၼႄ သိုဝ်ႈသိုဝ်ႈ ၸိူဝ်းၼႆႉၵူၺ်း။ တႆးႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵႅဝ်ႈ ဝၼ်းၵိုတ်းလိုဝ်ႈပၢင်သွၼ် ၵၢၼ်သိုၵ်းၶိုၵ်ႉတွၼ်း ၸုတ်ႈထီႉ 4 ႁဝ်းၶႃႈၵႂႃႇၼႆၶႃႈလႄႈ ယွၼ်းၽိတ်ႈမွၵ်ႇယႂ်ႇၼမ်ၶႃႈ။ မၼ်းတိုၼ်းလၢတ်ႈဝႆႉ တႅတ်ႈတႅတ်ႈလႅင်းလႅင်းယဝ်ႉ။ ႁဝ်းၼႆႉ ပဵၼ်လုၵ်ႈႁၵ်ႉ ပေႃႈမႄႈၵူၼ်းမိူင်း ပဵၼ်တႃႇႁဵတ်းလဵင်ႉႁဵတ်းလူ ပေႃႈမႄႈၵူၼ်းမိူင်းၼႆႉ မၼ်းလၢတ်ႈဝႆႉၸိူင်ႉၼၼ် သၢင်ႈသၢင်ႈလၢင်းလၢင်းဢေႃႈၼႃႇ။ ၵွပ်ႈၵေႃႈၼၼ်လႄႈ ဢၼ်ၼႆႉ ပေႃးဢမ်ႇမီးၵူၼ်းမိူင်း ႁဝ်းတေႁဵတ်းတႃႇၽႂ်။ ပေႃးႁဝ်းဢမ်ႇမီးဝၢၼ်ႈမိူင်း ၼမ်ႉလိၼ်ႁိၼ်ၽႃ တီႈယူႇတၢင်းသဝ်း ဢၼ်ၼႆႉၵေႃႈ ႁဝ်းတေႁဵတ်းတႃႇၽႂ် တေႁဵတ်းတႃႇသင်။ ၵွပ်ႈၼၼ်လႄႈ တီႈၵႃႈၼႆႉၼႆႉၼေႃႈ ၶႂ်ႈႁႂ်ႈၽူႈလဵပ်ႈႁဵၼ်းႁဝ်းၶဝ်ၼေႃႈ ၸိူဝ်းမီးပုၼ်ႈၽွၼ်းၵေႃႈလီ ၸိူဝ်းဢမ်ႇမီးပုၼ်ႈၽွၼ်းၵေႃႈ ပႆႇ ၸိူဝ်းဢမ်ႇမီးပုၼ်ႈၽွၼ်းတႄႉ ဢမ်ႇၸႂ်ႈၵၼ်ၼေႃႈ ပုၼ်ႈၽွၼ်းပႆႇထိုင်ဢႃႈ ပႆႇပဵၼ်ၽူႈမီးၸၼ်ႉ ပႆႇပဵၼ်ႁူဝ်မူႇႁူဝ်ထႅဝ် ပႆႇသၢင်ႈပၼ် သၽေႃးတြႃး ပၢႆးဝူၼ်ႉပၢႆးမိူင်း လွင်ႈဢုပ်ႉပိူင်ႇဢွၼ်ႁူဝ်ၵၼ်ၼႆၵေႃႈ ႁဝ်းပဵၼ်ၵေႃႉသိုၵ်းထမ်ႇမတႃႇၵေႃႈ ႁဝ်းလူဝ်ႇမီးတၢင်းႁူႉၼေႃႈ၊ ႁဝ်းလူဝ်ႇမီးလွင်ႈလဵပ်ႈႁဵၼ်း၊ ႁဝ်းလူဝ်ႇမီးတၢင်းႁူႉ၊ ယႃႇပေပႂ်ႉႁႂ်ႈၽူႈဢွၼ်ႁူဝ်ႁဝ်းလၢတ်ႈ၊ ႁဝ်းလူဝ်ႇႁူႉဝႆႉ ၵွၼ်ႇဢွၼ်တၢင်း မၼ်းတေလီ မၼ်းတေသၢင်ႇထုၵ်ႇၼေႃႈ။ ၵွပ်ႈၼၼ်လႄႈ တႃႇထၢမ်ဢွင်ႇပၢႆးထၢမ်ပိူင်ၼႆႉ မၼ်းပဵၼ်ၸိူင်ႉၼႆ။ ၼမ်ႇပၢတ်ႈၼိုင်ႈၼေႃႈ ၵူၼ်းမိူင်း ၵွပ်ႈပိူဝ်ႈသင်လႃႇ ႁဝ်းၼႆႉ ၸုၵ်းၼိူဝ်ၽႃႇတိၼ်ၵူၼ်းမိူင်း ၽႃႇမိုဝ်းၵူၼ်းမိူင်းဢႃႈ။ ပေႃးၵူၼ်းမိူင်းဢမ်ႇတၢင်ႇထႅမ်ႁဝ်းလူး ႁဝ်းတေၵႂႃႇႁဵတ်းတႃႇၽႂ်။ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈၼႆႉယဝ်ႉ ႁဝ်းဢမ်ႇၸၢင်ႈႁဵတ်းတႃႇၽႂ်။ ယွၼ်ႉၼၼ်လႄႈ ႁဝ်းတေလႆႈႁၵ်ႉ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼမ်ႉလိၼ်ႁိၼ်ၽႃ တီႈယူႇတီႈသဝ်းႁဝ်း ၽိင်ႈငႄႈႁဝ်း ၽိင်ႈထုင်းႁဝ်း ႁဝ်းတေလႆႈႁၵ်ႉၼေႃႈ၊ ႁဝ်းတေလႆႈထိင်း၊ ႁဝ်းယႃႇပၼ်မၼ်းႁူင်ႈမၼ်းႁၢႆ။ ၵွပ်ႈၼၼ်လႄႈ ၼႃႈဢူၵ်းႁဵတ်းတမ်ႇတိူင်းၼေႃႈ ၼၼ်ႉၼေႃႈ၊ တႃႇၵူၼ်းမိူင်းႁဝ်း တႃႇၸိူဝ်ႉၸၢတ်ႈႁဝ်း တႃႇဝၢၼ်ႈမိူင်းႁဝ်းယဝ်ႉ ႁဝ်းမျၢၵ်ႈၵွင်ႈ ၼုင်ႈၶူဝ်းၶဵဝ် ဝၼ်းမိူဝ်ႈၼႆႉၼႃႇ ပဵၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တၢင်းလုမ်း။ သွင်မႃး ၽူႈၵွၼ်းတပ်ႉဢႃႈ လုၵ်ႈတပ်ႉ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ဝႃႈ။ ဢၼ်ၼႆႉၵေႃႈ လမ်ႇလွင်ႈ။ ပေႃးဝႃႈ ၽူႈၵွၼ်းတပ်ႉလႄႈ လုၵ်ႈတပ်ႉ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးၼႆၸိုင် ႁဵတ်းသင်ၵေႃႈ ဢမ်ႇဢွင်ႇမၢၼ်လႆႈ။ ၵွပ်ႈပိူဝ်ႈသင်လႃႇ ၽူႈဢွၼ်ႁူဝ်မၼ်း ၵတ်ႉၶႅၼ်ႇ ၵျႃႉယူႇသေတႃႉၵေႃႈ လုၵ်ႈၼွင်ႉ ဢမ်ႇႁဵတ်းၸွမ်း ၼေႃႈ၊ ဢမ်ႇႁဵတ်းၸွမ်း ဢမ်ႇပဵၼ်ၸႂ် ဢမ်ႇမိူၼ်ၸႂ် ပေႃးၼႆၸိုင် ဢၢႆဝႃႈၸီႇ ယီႈဝႃႈႁုင် ပေႃးၼႆၼႆႉ ဢမ်ႇဢွင်ႇပွႆးလႆႈ။ ပေႃးဝႃႈ ၽူႈၵွၼ်းတပ်ႉလႄႈ လုၵ်ႈတပ်ႉ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးၼႆၸိုင် တၢႆ တၢႆၼင်ႇၵၼ်၊ လိပ်း လိပ်းၼင်ႇၵၼ် ၼေႃႈ၊ ယၢပ်ႇ ယၢပ်ႇၼင်ႇၵၼ်၊ တုၵ်ႉၶ တုၵ်ႉၶၼင်ႇၵၼ်၊ ႁူမ်ႈၵၼ် ၸႃႉႁူမ်ႈၶီ လီႁူမ်ႈၸၢင်ႇ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်လွင်ႈလီတီႈသုတ်းယဝ်ႉ။ ၽူႈပေႃႈလူင်ႁဝ်းၶႃႈၵေႃႈ ၵႆႉသင်ႇလၢတ်ႈတႃႇသေႇ ၶိူဝ်းၸႃႉႁူမ်ႈၶီ လီႁူမ်ႈၸၢင်ႇ ၼၼ်ႉဝႆႉၼႃႇ။ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတေလႆႈႁူမ်ႈႁွမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ဢမ်ႇသုတ်းဢမ်ႇႁူၼ်။ သင်ဝႃႈပဵၼ်ပွႆးတိုၵ်းပွႆးတေႃးမႃးၼေႃႈ၊ သင်ဝႃႈလႆႈၶၢမ်ႇတၢင်းၽူႈၶဵၼ် တေႃႇသူႈႁဝ်း ႁၢဝ်ႈႁၢဝ်ႈႁႅင်းႁႅင်း ၵႃႈႁိုဝ်ၵေႃႈယဝ်ႉ ၽႂ်တေဢမ်ႇလႆႈပွႆႇပႅတ်ႈၽႂ်၊ ၽႂ်တေဢမ်ႇလႆႈပၢႆႈပႅတ်ႈၽႂ်။ ဢၼ်ၼႆႉပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼေႃႈ ၼႃႇ၊ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ယွၼ်ႉၼၼ်လႄႈ ဢၼ်ၼႆႉမၼ်းလမ်ႇလွင်ႈတႄႉတႄႉ ၼႃႇ၊ မၼ်းလမ်ႇလွင်ႈတႄႉတႄႉ၊ မၼ်းမိူၼ်ၵၼ်ၼႃႇ၊ ၵူႈၶၵ်ႉၵူႈတွၼ်ႈၼေႃႈ ၼေႃႈ။ ၵူၼ်းၼႂ်းတပ်ႉမၼ်း ႁႂ်ႈမၼ်းတႅၵ်ႇမၼ်းယၢႆႈၼႆႉ သမ်ႉၵႂႃႇၸိူင်ႉၼႆၵေႃႈ မီးပႃးၼႃႇၼေႃႈ၊ မီးပႃး။ ၸိူင်ႉၼႆလႄႈၵေႃႈ ၶႃႈ ဢေႃႈၶႃႈ လွင်ႈၼႆႉ ပေႃးႁဝ်းမႃးထွမ်ႇတူၺ်း ၸဝ်ႈသိုၵ်းလူင်ၶိၼ်မိၼ်လၢတ်ႈၼႆတႄႉ မိူင်းတႆးပွတ်းႁွင်ႇႁဝ်းၶႃႈ ဢမ်ႇလႅပ်ႈႁၢမ်းၶႃႈၼႃႇ၊ ဢမ်ႇလႅပ်ႈႁၢမ်းၶႃႈ။ ၵူၺ်းၵႃႈ ဝႃႈလႃႈၵေႃႈ ပွတ်းဢၼ်ၼႃႈတီႈၸဝ်ႈႁဝ်းယၢမ်ႈယူႇ ယၢမ်ႈထၢင်ႇ ယၢမ်ႈသဝ်း မိူဝ်ႈပၢၼ်ၸဝ်ႈၵၢၼ်းယွတ်ႈၼၼ်ႉ ၸဝ်ႈႁဝ်းဢမ်ႇလႆႈၶိုၼ်းလူင်းလႄႇတူၺ်းပိုၼ်ႉတီႈၸိူဝ်းၼၼ်ႉၶႃႈႁႃႉၸဝ်ႈ။ ဝႃႈလႃႈၵေႃႈ ၸဝ်ႈႁဝ်းလၢတ်ႈၵႂၢမ်းၼိုင်ႈၶေႃႈၼႆႉ ႁႂ်ႈပၼ်ႁႅင်းၸႂ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းႁႃႉ၊ ဢမ်ႇၼၼ် ၽူႈႁၵ်ႉၸိူဝ်ႉၸၢတ်ႈႁဝ်း မီးဝႆႉၸိူင်ႉႁိုဝ်ၼႆ ဢၼ်ၼႆႉၶႃႈၼေႃႈ။ ၼႃႈလိၼ်တီႈမၼ်းပဵၼ်လိၼ်သဝ်းၼေႃႈ သဝ်းၼေႃႈ တေဝႃႈၵၼ် တီႈၼႃႈလိၼ်တီႈမၼ်းပဵၼ်လိၼ်သဝ်းၼေႃႈ တေဝႃႈၵၼ် ပဵၼ်ၸိူင်ႉႁိုဝ်ၶႃႈ ပ ပီႈလွႆၶေႃႁဝ်း တိုၵ်ႉလၢႆႉသူတ်းဢဝ်ၶႃႈၼႃႇ။ ၼႃႈတီႈပႆႇၼိမ်သဝ်းၼၼ်ႉ ၵွပ်ႈၽႂ် ၵွပ်ႈပိူဝ်ႈသူငိူဝ်ႈဝႆႉ ဢမ်ႇၸႂ်ႈႁႃႉ။ ပေႃးၽၢႆႇၽူႈၶၢၼ်ပၢၵ်ႇသူ ဢွၵ်ႇမႃးလၢတ်ႈၼႆ မၼ်းပဵၼ်ၸိူင်ႉႁိုဝ်ၽူႈၼႃႇ တႃႇတေလၢတ်ႈပၼ်လွင်ႈလီ ၼႂ်းၸုမ်းၶူဝ်းၶဵဝ်ၼႆႉ ႁၢႆမူတ်းၶႃႈၼႃႇ။ မၼ်းမီးၶႃႈ လွင်ႈလီလီ ၼႂ်းၶူဝ်းၶဵဝ်ၼၼ်ႉ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ပွတ်းပွတ်းၵွၼ်ႇၶႃႈၼေႃႈ။ ဝၼ်းတၢင်းၼႃႈမႃး တေမႃးသပ်းလႅင်းၼႄထႅင်ႈ။ တိတ်းတၢမ်းပၼ်တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇၽွင်ႈ ယဝ်ႉၵေႃႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၵေႃႈလႆႈၼႃႇၶႃႈၼေႃႈ။ တၢင်းၾဵတ်ႉပုၵ်ႉၶၢဝ်ႇလႄႈ လွင်ႈမူၼ်ႈသိူဝ်း ၸၢႆးဝၼ်းၵေႃႈလႆႈ တၢင်းၾဵတ်ႉပုၵ်ႉ မွၵ်ႇမွင်းၽူၼ် ၵူၼ်းမွင်းႁၵ်ႉ ၸၢႆးဝၼ်းၵေႃႈလႆႈၼႃႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။